မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 22၊ 3 လိူၼ် ပီ 2026။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ် ၸၢႆးဝၼ်း ၼႂ်းဝၼ်းၼိုင်ႈၵၼ်ၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ၶၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေၵဵပ်းမီး လၢႆႁူဝ်ၶေႃႈၶၢဝ်ႇမႂ်ႇမႂ်ႇ ၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႉလႄႈ MNDAA ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ဢၼ်ၼႆႉသေ မႃးတေႃႉတႆႇၶႆႈၼႄ ပီႈၼွင်ႉၶဝ် ၵႂႃႇမိူင်းတႆးႁဝ်းၶႃႈ ပွတ်းႁွင်ႇၼၼ်ႉတႄႉ တေၵႂႃႇယွၵ်းယွႆးၸိူင်ႉႁိုဝ်ၼႆ မၼ်းယူႇတီႈၼႂ်းမိုဝ်းတႆးႁဝ်းၶႃႈၵူၺ်းၼႆ။ ၼႂ်းမိုဝ်းတႆးႁဝ်းၶႃႈၼၼ်ႉ သမ်ႉပဵၼ်ၽႂ်ႁဵတ်းႁႂ်ႈမၼ်းယွၵ်းယွႆးၵွႆၽီမၼ်းၼၼ်ႉၼႆ ၶႃႈတေမႃးတေႃႉတႆႇၶႆႈၼႄ ပီႈၼွင်ႉၶဝ် ၵႂႃႇပႂ်ႉထွမ်ႇ လႄႈ ပၼ်တၢင်းႁၼ်ထိုင် ၶႃႈၸၢႆးဝၼ်း မႃးလႆႈၼႆၶႃႈၼႃႈ။ ဢေႃႈၶႃႈ ၵမ်းၼႆႉ ဢၼ်သိုၵ်းၵူဝ်းၵၢင်ႉ လႄႈ သိုၵ်းဝႃႉ UWSA ႁူမ်ႈၵၼ်သေ ပိုတ်ႇပၢင်တိုၵ်းၸူး သိုၵ်းလွႆ TNLA လႄႈ တင်းသိုၵ်းဝႃႉ UWSA လႆႈဢုပ်ႇၵၼ်တင်းမၢၼ်ႈ လႄႈ ၸုမ်းပျီႇသူႉၸိတ်ႉပဢူဝ်း ပွတ်းၸၢၼ်းၼၼ်ႉ ၼႂ်းဝၼ်းမိူဝ်ႈၼႆႉ ၶႃႈတေမႃးတေႃႉတႆႇၶႆႈၵႂႃႇၼႆႉ ၵမ်းပွတ်းပွတ်းၶႃႈၼႃႈ။ ဢၼ်ၼႆႉၵေႃႈ တေဢဝ်သဵၼ်ႈဝီ လႃႈသဵဝ်ႈ လူင်းၵႂႃႇတၢင်းပွတ်းၼမ်ႉၶမ်းၼႆႉ တေပဵၼ်သိုၵ်းၵူဝ်းၵၢင်ႉတင်းမူတ်း တေလႆႈဢဝ်ႁူမ်ႇလူမ်ႈပၼ်တေႃႇၵႅတ်ႉ လႄႈ တေလႆႈဢဝ်ႁူမ်ႇလူမ်ႈၸွမ်းလႅၼ်လိၼ်တႆး တႆးၶႄႇၼၼ်ႉ တင်းမူတ်းတင်းသဵင်ႈ။ ယဝ်ႉၵေႃႈ လွင်ႈတၢင်းၸိူဝ်းၼႆႉ တေဢမ်ႇလႆႈမီးၸုမ်းလႂ် ၸုမ်းသိုၵ်းဢၼ်လႂ် မႃးတင်ႈၵဵတ်ႉတင်ႈလၢၼ်ႇ ဢၼ်ၼႆႉ ၶႄႇပၼ်ႁႅင်းၶဝ် တေလႆႈႁဵတ်းၵႂႃႇၸွမ်းၶေႃႈၸီႉသင်ႇၶႄႇ။ ၵူၺ်းၵႃႈ ၼႂ်းမိူင်းတႆးပွတ်းႁွင်ႇၼၼ်ႉ သိုၵ်းတႆးဢၼ်ဝႃႈၼၼ်ႉ တိုၼ်းတေလႆႈႁၢႆမူၺ်ႉၵႂႃႇၵမ်းသိုဝ်ႈၼႆ။ ဢၼ်ၼႆႉ ပႂ်ႉတူၺ်း တွင်ႈတေမၢၼ်ႇမႅၼ်ႈၶႃႈၼႃႈ။ ၵႂႃႇၸွမ်းတႃႈၸွမ်းတၢင်းၸိူဝ်းၼႆႉ ၵဵတ်ႉလၢၼ်ႇဢၼ်ဝႃႈပဵၼ်ၶွင်လွႆႁိုဝ် ၶွင်သိုၵ်းၶူဝ်းၶဵဝ် SSPP ႁိုဝ်ၼႆ တေလႆႈယႃႉပႅတ်ႈတင်းမူတ်းတင်းသဵင်ႈၶႃႈၼႃႈ။ တေလႆႈယႃႉပႅတ်ႈတင်းမူတ်းတင်းသဵင်ႈ။ ၵမ်းၼႆႉ ပေႃးလႆႈယႃႉပႅတ်ႈတင်းမူတ်းတင်းသဵင်ႈယဝ်ႉၼႆ ဢၼ်ပွတ်းၼႆႉၼႆႉ တေဢမ်ႇလႆႈမီးသိုၵ်းၸုမ်းလႂ်ယူႇ။ သင်ဝႃႈၶႂ်ႈယူႇၵေႃႈ တိုၼ်းတေလႆႈယူႇၽၢႆႇတႂ်ႈၵုမ်းၵမ်သိုၵ်းမၢၼ်ႈၸုမ်းလဵဝ်ၵူၺ်း။ မိူၼ်ၸိူင်ႉၼင်ႇသိုၵ်းလွႆ မိူၼ်ၸိူင်ႉၼင်ႇသိုၵ်းလွႆၶႃႈၼေႃႈ။ မိူၼ်ၸိူင်ႉၼင်ႇသိုၵ်းလွႆၼႆႉ တေလႆႈယွမ်းႁဵတ်းပျီႇသူႉၸိတ်ႉႁိုဝ် ဢမ်ႇၼၼ်ၵေႃႈ ဝၢင်းၶိူင်ႈၵႂႃႇၵမ်းသိုဝ်ႈ။ တေဢမ်ႇပၼ်သိုၵ်းလွႆ TNLA မီးႁႅင်းသိုၵ်း လႄႈ ယိပ်းၵွင်ႈၵၢင်ႇထႅင်ႈ ၵႂႃႇတၢင်းၼႃႈၼႆႉၼႆ ပေႃးဢမ်ႇယွမ်းႁဵတ်းပျီႇသူႉၸိတ်ႉၵေႃႈ တိုၼ်းတေဢမ်ႇလႆႈယိပ်းၵွင်ႈၼႆ။ ဢၼ်ၼႆႉပဵၼ်ၶေႃႈၸီႉသင်ႇ ဢၼ်မိူင်းၶႄႇၶဝ်ၸီႉသင်ႇလူင်းမႃး။ ၵွပ်ႈသင်လႄႈ ၶႄႇၼႆႉဝႆႉၸႂ်ဝႃႉ UWSA လႄႈ ၸုမ်းသိုၵ်းၵူဝ်းၵၢင်ႉ MNDAA လႃႇၼႆ ၽႅၼ်ၵၢၼ်ၸိူဝ်းၼႆႉ မၼ်းပဵၼ်ၽႅၼ်ၵၢၼ်ၶႄႇတၢင်းပိုၵ်း။ ၵူၺ်းၵႃႈဝႃႈ ဢၼ်တီႈတေၵဵပ်းၶွၼ်ႇ တေဢဝ်သဵၼ်ႈဝီလႃႈသဵဝ်ႈ လူင်းၵႂႃႇထိုင်ၼမ်ႉၶမ်းၼၼ်ႉ တေလူင်းၵႂႃႇထိုင်ၼမ်ႉၶမ်း တေလူင်းၵႂႃႇထိုင်ၽင်ႇၼမ်ႉမၢဝ်းၼၼ်ႉ ဢၼ်ၼႆႉတေပဵၼ်သိုၵ်းၵူဝ်းၵၢင်ႉ MNDAA လၢႆလၢႆၶႃႈတင်းၼၼ်ႉ။ ဢၼ်ဝႃႈသိုၵ်းတႆးၶႃႈ ဢၼ်ယူႇဝႆႉပွတ်းတွၼ်ႈၼၼ်ႉ ပေႃးဝႃႈဢမ်ႇမီးလွၵ်းလၢႆးၽႅၼ်ၵၢၼ်သင် ပေႃးၼႆၸိုင် တေႁၢႆလၢႆပွတ်းၼၼ်ႉမူတ်းၶႃႈၼႃႈ၊ တေႁၢႆလၢႆၶႃႈဢေႃႈ။ ဢၼ်ၼႆႉပဵၼ်လွင်ႈတၢင်းပွတ်းႁွင်ႇ။ ၵွပ်ႈပိူဝ်ႈသင်လႄႈ ပွတ်းႁွင်ႇ ဢၼ်တီႈသိုၵ်းၵူဝ်းၵၢင်ႉ လႆႈယိုဝ်းသိုၵ်း ဢွင်ႇပေႉသိုၵ်းလွႆၼၼ်ႉ ဢမ်ႇၸႂ်ႈယွၼ်ႉသိုၵ်းၵူဝ်းၵၢင်ႉၵတ်ႉၶႅၼ်ႇ။ ၵွပ်ႈပိူဝ်ႈဝႃႈ ႁႅင်းသိုၵ်းလွႆသမ်ႉ ဢမ်ႇမီးၽႂ်ၵမ်ႉၸွႆႈ၊ သိုၵ်းၵူဝ်းၵၢင်ႉသမ်ႉ မီးတၢင်းလင်ပဵၼ်ဝႃႉ ဢၼ်သႂ်ႇသိူဝ်ႈၶူဝ်းသိုၵ်း MNDAA ဢၼ်ၵႂႃႇယိုဝ်းသိုၵ်း ၽူႈယွမ်းသိုၵ်း TNLA တၢႆၼၼ်ႉၵေႃႈ ပဵၼ်သိုၵ်းဝႃႉ ဢမ်ႇၸႂ်ႈသိုၵ်းၵူဝ်းၵၢင်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽႅၼ်ၵၢၼ်ဢၼ်ၼႆႉ ပေႃးႁဝ်းမႃးထတ်းတူၺ်း ပေႃးၼႆၸိုင် လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ ၸဵတ်းၸုမ်းၼၼ်ႉ လူႉၵွႆၵႂႃႇမူတ်းယဝ်ႉၶႃႈ။ လူႉၵွႆၵႂႃႇမူတ်းယဝ်ႉၶႃႈ။ ၵွပ်ႈသင်လႄႈ ၶႃႈႁဝ်းလၢတ်ႈဝႃႈ မၼ်းလူႉၵွႆၵႂႃႇလႃႇၼႆ ၵေႃႉဢၼ်ပဵၼ်ႁူဝ်ပဝ်ႈမုၵ်ႉၸုမ်း FPNCC သမ်ႉပဵၼ်ဝႃႉ၊ ဝႃႉ UWSA ဢၼ်ၶႂ်ႈတိုၵ်း RCSS ၵေႃႈ သႂ်ႇသိူဝ်ႈၶူဝ်းသိုၵ်း SSPP၊ ၶႂ်ႈတိုၵ်းသိုၵ်းလွႆၵေႃႈ သႂ်ႇသိူဝ်ႈၶူဝ်းသိုၵ်းၵူဝ်းၵၢင်ႉ MNDAA၊ ၶႂ်ႈတိုၵ်းမၢၼ်ႈၵေႃႈ သႂ်ႇသိူဝ်ႈၶူဝ်းသိုၵ်း TNLA သေတိုၵ်း။ ၽႅၼ်ၵၢၼ်ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ်ဝႃႉ ဝၢင်းမႃးတင်ႈတႄႇ ရိူမ်ႈတူၼ်ႈဢၼ်မႂ်ႇမႂ်ႇမၼ်းယဝ်ႉၶႃႈၼႃႈ။ တဵမ်မိူဝ်ႈ SSPP ၶူဝ်းၶဵဝ် ယွမ်းႁဵတ်းၶီႈၶႃႈ ၸုမ်းသိုၵ်းဝႃႉ UWSA ၵႂႃႇ ယွမ်းႁဵတ်းလုၵ်ႈၸုမ်း FPNCC ၼၼ်ႉၵႂႃႇ ၼိုင်ႈ သိုၵ်းလွႆလႄႈ သိုၵ်းၵူဝ်းၵၢင်ႉ လႆႈႁူပ်ႉထူပ်းဢုပ်ႇဢူဝ်းၵၼ် ၼႂ်းၼႃႈတီႈသိုၵ်းဝႃႉၵုမ်းၵမ်ၵေႃႈ လၢႆပွၵ်ႈလၢႆၵမ်း။ ႁဵတ်းသင်လႄႈ သိုၵ်းဝႃႉဢမ်ႇဝႆႉၵႃႈၶၼ်သိုၵ်းလွႆ TNLA။ ၼိုင်ႈ သိုၵ်းလွႆ TNLA မႅၼ်ႈႁႅၼ်ႇၵိုၼ်း မႅၼ်ႈႁႅၼ်ႇၼႃႇ ဢလႃးပူၼ်ႉတီႈ။ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉၵေႃႈၽိတ်း၊ မိူၼ်ၸိူင်ႉၼင်ႇ သိုၵ်းၶၢင်ၵေႃႈၽိတ်း၊ မိူၼ်ၸိူင်ႉၼင်ႇ သိုၵ်း SSPP ၵေႃႈၽိတ်း။ မၼ်းႁၼ်ထိုင်ဝႃႈ ပေႃးမၼ်းမီးႁႅင်းယႂ်ႇမႃးထႅင်ႈဢိတ်းၼိုင်ႈ တေပႃးသိုၵ်းဝႃႉၵဝ်ထႅင်ႈၼႆလႄႈ သိုၵ်းဝႃႉၸင်ႇလႆႈတတ်းၾႆးတင်ႈတႄႇတူၼ်ႈလူမ်း ဢၼ်ဝႃႈၼၼ်ႉ တတ်းၾႆးပႅတ်ႈ တဵမ်မိူဝ်ႈလူမ်းပႆႇမႃးၼၼ်ႉၶႃႈၼႃႇ။ ဢၼ်ၼႆႉ ပေႃးသိုၵ်းလွႆ TNLA ပွင်ႇၸႂ်ပေႃးၼႆ လီလႆႈမူၼ်ႉမႄးၶိုၼ်း ၼႂ်းမုၵ်ႉၸုမ်းတူဝ်ၸဝ်ႈၶဝ်။ ဢၼ်တီႈလႆႈႁဵတ်းပူၼ်ႉပႅၼ်ၼိူဝ်တႆးႁဝ်းၶႃႈမႃးၼၼ်ႉၵေႃႈ လီလႆႈမူၼ်ႉမႄးၶိုၼ်းၶႃႈ။ ၵမ်းၼႆႉ ႁဵတ်းသင်လႄႈ သမ်ႉဝႃႈၼၼ်လႃႇၼႆ ၵွပ်ႈပိူဝ်ႈဝႃႈ ဝႃႉႁူႉယဝ်ႉဝႃႈ သိုၵ်းလွႆ TNLA ၼႆႉ တႃႇတေဝိပ်ႇငႅၼ်းမၼ်းၼႆႉ လႆႈငၢႆႈငၢႆႈၵူၺ်း။ ၸုမ်းလႂ်ၵေႃႈမၼ်းဢမ်ႇၶဝ်ႈဢွၵ်ႇပိူၼ်ႈလႆႈ၊ ၸုမ်းၼႆႉၵေႃႈမၼ်းဢမ်ႇႁတ်း၊ ၸုမ်းၼႆႉၵေႃႈမၼ်းဢမ်ႇႁတ်း၊ ၸုမ်းၼႆႉၵေႃႈမၼ်းဢမ်ႇႁတ်း။ မၼ်းဝူၼ်ႉဝႃႈ တၢင်းၵတ်ႉၶႅၼ်ႇတႃႇၽူင်းၵျေႃႇၼၼ်ႉ မၼ်းမီးၼမ်လၢႆယႂ်ႇလိူဝ်ၼႃႇဢလႃးၼႆႉ။ မၼ်းမီးယႂ်ႇၼမ်ၼႃႇဢလႃးလႄႈ ၼင်ႇႁိုဝ် သိုၵ်းလွႆတေဢမ်ႇမီးႁႅင်း ဢၼ်ဝႃႈၼၼ်ႉ ဝႃႉၼႆႉ လႆႈၸႂ်ႉဢွၵ်းဢေႃမႃးတင်းႁိုင်ယဝ်ႉ။ မၼ်းတူၺ်းဢႃႈ ဢၼ်ၵဝ်တေဢမ်ႇၸႂ်ႉၵိၼ်လႆႈၼႆႉ မီးသိုၵ်းလွႆၸုမ်းလဵဝ်ၵူၺ်း။ ၵမ်းၼႆႉ မၼ်းၵေႃႈ ဢုပ်ႇၵၼ်တင်းမိူင်းၶႄႇ၊ မိူင်းၶႄႇၵေႃႈ သမ်ႉမႃးယူႇၼႂ်းၵႄႈၵၢင်ဝႃႈ တေဢုပ်ႇၵၼ်တင်းသိုၵ်းမၢၼ်ႈၼႆႉ ၼင်ႇႁိုဝ်တေၵိုတ်းတိုၵ်းၵၼ်လႆႈတင်းသိုၵ်းလွႆ TNLA၊ ၼင်ႇႁိုဝ်ၽၢႆႇၼႆႉၵေႃႈ သိုၵ်းမၢၼ်ႈတေဝိပ်ႇလႆႈငၢႆႈ။ ၽင်ႇတၢင်းပုၼ်ႉမႃးၵေႃႈ ၵမ်းၼႆႉ မႃးပၼ်ႁႅင်းၸုမ်းသိုၵ်းၵူဝ်းၵၢင်ႉ MNDAA ဢၼ်ၶၢႆၵိၼ်ၽႅၼ်ႇလိၼ်တႆး ဢၼ်ၸႂ်ႉၶႄႇမႃးလွမ်ႉႁူဝ်ႉ ၵၢင်ၽႅၼ်ႇလိၼ်တႆး ၶဝ်ႈမႃးၼႂ်းလိၼ်တႆးၼၼ်ႉ ပဵၼ်သိုၵ်းၵူဝ်းၵၢင်ႉ MNDAA လႄႈ ၸုမ်းသိုၵ်းဝႃႉ UWSA ၼႆႉၶႃႈ။ ၵူၺ်းၵႃႈ တႆးႁဝ်းတေသုမ်းႁၢင်ႈ ဢၼ်ဝႃႈၼၼ်ႉ ၸွင်ႇႁူႉတီႈပွင်ႇမၼ်းၶႃႈ။ ဢၼ်တႆးႁဝ်းတေသုမ်း သုမ်းမူတ်းၶႃႈ မိူင်းတႆးပွတ်းႁွင်ႇ။ ၵွပ်ႈပိူဝ်ႈသုမ်းယွၼ်ႉသင်လႃႇၼႆ သိူဝ်ထႅၼ်ႈ သိူဝ်ထႅၼ်ႈ မိူဝ်ႈၽွင်းၼၼ်ႉ ဢၼ်မိူဝ်ႈၽွင်း ၸဝ်ႈပၢင်ႇၾႃႉ ၵႂႃႇယႃတူဝ်မိူင်းၶႄႇၼၼ်ႉ သိူဝ်ထႅၼ်ႈဢွၵ်ႇၶွၵ်ႈမႃးသေ ၶိုၼ်းမိူဝ်းပဵၼ်ႁူဝ်ပဝ်ႈလူင် ၼႂ်းမုၵ်ႉၸုမ်း SSPP။ ၵႅမ်ဢၼ်ထီႉသွင် ၵႅမ်ထီႉၼိုင်ႈ ပဵၼ်ၸဝ်ႈသိုၵ်းလူင်ၸၢႆးသု ၵႅမ်ထီႉသွင် ပဵၼ်ၸဝ်ႈၽူင်းႁၢၼ် သရမေႃးတေႃး။ ၵမ်းလိုၼ်းသုတ်းမႃး ဢၼ်ပဵၼ်တႃႇတေၶိုၼ်ႈမႃးတႅၼ်း ၸဝ်ႈသိုၵ်းလူင်ၸၢႆးသုႁမ်ႉ ပဵၼ်ၸဝ်ႈတၢၼ်းဢွင်ႇ။ ၵမ်းလိုၼ်းသုတ်းမႃးဝႃႈ ၸဝ်ႈတၢၼ်းဢွင်ႇၼႆႉ မၼ်းတေပိၼ်ႇၽၢႆႇမၼ်းယဝ်ႉ ႁၼ်လီၵမ်ႉထႅမ် RCSS ဢမ်ႇၶႂ်ႈတိုၵ်းတႆးတေႃႇတႆးၼႆ ၸင်ႇလႆႈဝႃႈ ၸဝ်ႈသုၼႆႉ ၸင်ႇလႆႈပၼ်လုၵ်ႈၼွင်ႉ ၸင်ႇလႆႈၸၢင်ႈၶိုၼ်းလုၵ်ႈၵဵပ်း ၸဝ်ႈတၢၼ်းဢွင်ႇၼၼ်ႉ ယိုဝ်းၶိုၼ်းၸဝ်ႈတၢၼ်းဢွင်ႇၶႃႈ ၼႂ်းဝၼ်းမိူဝ်ႈၼၼ်ႉၼႃႇ။ ပဵၼ်လုၵ်ႈၵဵပ်းမၼ်းၸဝ်ႈၶႃႈ ဢၼ်ယိုဝ်းမၼ်း ၸဝ်ႈတၢၼ်းဢွင်ႇၼၼ်ႉ။ ၵူၺ်းၵႃႈ ႁဵတ်းသင်လႄႈ ၼႂ်းၼၼ်ႉၼၼ်ႉ မၼ်းမီးပႃးၸဝ်ႈၸၢႆးသုထႅင်ႈၶႃႈ၊ ၸဝ်ႈသိုၵ်းလူင်ၸၢႆးသု လုမ်းလူင်ႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽႅၼ်ၵၢၼ်ဢၼ်ၼႆႉ ႁႂ်ႈတႆးၽွမ်ႉၵၼ် ႁႂ်ႈတႆးယႃႇတူၵ်းသုမ်းမိူင်းတႆးပွတ်းႁွင်ႇၼၼ်ႉ မၼ်းတေႁိုဝ်ပဵၼ်လႆႈၶႃႈလႃႇ။ ၼႂ်းဝၼ်းမိူဝ်ႈၼႆႉ သိုၵ်း SSPP ၶူဝ်းၶဵဝ် ယူႇတီႈလႂ်မၼ်းၼႃႇ ၵိုတ်းၸိုဝ်ႈမၼ်းၵူၺ်းၶႃႈ။ တႃႇဝႃႈ ၶူဝ်းၶဵဝ်တေႁဵတ်းလႆႈ မိူၼ်ၼင်ႇၵၢင်ၸႂ် မိူဝ်ႈၵႃႈပူၼ်ႉမႃးၼၼ်ႉ ယႃႇဝူၼ်ႉဝႃႈ ၼႂ်းၸႄႈဝဵင်းၵျွၵ်ႉမႄး သီႇပေႃႉၼႆႉၵူၺ်းၵေႃႈ တဵမ်ယူႇလႄႈၶႃႈၼႃႇ တဵမ်ယူႇလႄႈၶႃႈ။ ၵွပ်ႈသင်လႄႈဝႃႈၼၼ်လႃႇ ၼႂ်းၽၢႆႇတၢင်းပုၼ်ႉၼႆႉ ယဝ်ႉယႃႇၶႄႇၶႄႇၶဝ်ၶႃႈ။ ဢၼ်ၸပ်းၵႂႃႇတၢင်းမိူင်းၶၢင်ၼႆႉ ဢၼ်တီႈၶဝ်ႈၵႂႃႇတၢင်းမိူင်းၶၢင်ၼႆႉ ၶၢင်တႄႉ တိုၵ်ႉၶႅင်ဝႆႉယူႇ။ ၵူၺ်းၵႃႈ ဢၼ်တေဢူၼ်ႈဢွၼ်ႇလႄႈ တေလႆႈယွမ်းၵူမ်ႈႁူဝ်ပၼ်ပိူၼ်ႈၵမ်းသိုဝ်ႈၼႆႉ သိုၵ်းၶူဝ်းၶဵဝ် SSPP ဢၼ်ဝႃႈယူႇပွတ်းထုင်ႉမၢဝ်းၼၼ်ႉၶႃႈ။ ဢၼ်ၼႆႉ ၽႅၼ်ၵၢၼ်ဢၼ်ၼႆႉ ပိူၼ်ႈဝၢင်းမႃးႁိုင်ၼႃႇ ၵူၺ်းၵႃႈ ပဵၼ်လုၵ်ႈၸုမ်း SSPP လုၵ်ႈၸုမ်း FPNCC။ ၵူၺ်းၵႃႈ မိူဝ်ႈၶိုၼ်ႈပၢင်ၵုမ်ဢၼ်လမ်ႇလွင်ႈၼၼ်ႉၼႆႉ လုၵ်ႈၸုမ်း FPNCC ၼၼ်ႉ ဢမ်ႇလႆႈၶိုၼ်ႈႁွတ်ႈၽဵင်ႇပဵင်းၶႃႈၼႃႇ၊ ဢမ်ႇလႆႈၶိုၼ်ႈႁွတ်ႈၽဵင်ႇပဵင်း။ လုၵ်ႈၸုမ်း FPNCC ဢၼ်လႆႈၶိုၼ်ႈပၢင်ၵုမ်လႄႈ ႁူႉၸွမ်းၶိုတ်းတၼ်းလွင်ႈၵၢၼ်တႃႇတေဝၢင်းၽႅၼ် ၽဵဝ်ႈပႅတ်ႈၸုမ်းလွႆ TNLA လႄႈ ၸုမ်းသိုၵ်းၶူဝ်းၶဵဝ် SSPP ၼၼ်ႉ မီးမႃးၸိူင်ႉႁိုဝ်ၼႆ သူၸဝ်ႈပႂ်ႉထွမ်ႇတူၺ်းၶႃႈၼႃႈ။ ၼိုင်ႈ လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇၼႆႉ ဢၼ်ၶဝ်ဢုပ်ႇၵၼ်ယူႇတႃႇသေႇလႄႈ ႁွင်ႉပၢင်ၵုမ်ၵၼ်ယူႇတႃႇသေႇၼႆႉ ၼိုင်ႈ NDAA မိူင်းလႃး၊ သွင် MNDAA လဝ်ႉၵႆႇ ၼႃႈ၊ သၢမ် ဝႃႉ UWSA ၼႃႈ၊ သီႇ ပဵၼ်ၸုမ်း ပဵၼ်ၸုမ်း AA သိုၵ်းရၶႅင်ႇ ဢၼ်ၼႆႉၶႃႈ။ သွင် သၢမ် သီႇ ၼႂ်းသီႇၸုမ်းၼႆႉ ပိူၼ်ႈႁွင်ႉႁႂ်ႈတႃႇတေဢုပ်ႇဢူဝ်းငူပ်ႉငီႉၵၼ်တႃႇသေႇၶႃႈၼႃႇ၊ ဢုပ်ႇဢူဝ်းငူပ်ႉငီႉၵၼ်တႃႇသေႇ။ ၵူၺ်းၵႃႈ ဢၼ်ပိူၼ်ႈဢမ်ႇႁွင်ႉသေပွၵ်ႈၼႆႉ တေပဵၼ်ၵူၼ်းလူင်ၼႂ်းမုၵ်ႉၸုမ်း SSPP ၸုမ်းၼိုင်ႈ၊ ၸုမ်းထီႉသွင်ၵေႃႈ တေပဵၼ်သိုၵ်းလွႆ TNLA ဢမ်ႇႁွင်ႉ၊ ၸုမ်းထီႉသၢမ်ၵေႃႈ တေပဵၼ်သိုၵ်းၶၢင် KIA ဢမ်ႇႁွင်ႉသေပွၵ်ႈၶႃႈ။ ပေႃးပဵၼ်ပၢင်ၵုမ်ဢၼ်လမ်ႇလွင်ႈလႄႈ ဢၼ်တၢင်းမိူင်းၶႄႇၶဝ် တေဢမ်ႇႁွင်ႉၸႂ်ႉၵိၼ်လႆႈၼၼ်ႉၼႆႉ ဢမ်ႇမီးပႃးသေပွၵ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢမ်ႇမီးပႃးသေပွၵ်ႈၼႆႉ ၵွပ်ႈပိူဝ်ႈဝႃႈ ပိူၼ်ႈလွၵ်ႇၸႂ်ႉၶဝ်ဝႆႉၼႃႇ၊ ပိူၼ်ႈၸႂ်ႉၵိၼ်ႁႅင်းၶဝ်ဝႆႉၼႃႇ။ ပေႃးၶဝ်မီးႁႅင်းတႃႇတေၶႅင်ႇတႃႉပိူၼ်ႈၼႆ ပိူၼ်ႈတတ်းပႅတ်ႈၵမ်းသိုဝ်ႈဝႃႈ။ ၽႅၼ်ၵၢၼ်ဢၼ်ပိူၼ်ႈဝၢင်းဝႆႉၼၼ်ႉ ၼင်ႇႁိုဝ်ၶဝ်သၢမ်ၸုမ်းၼႆႉ တေဢမ်ႇႁူႉၼႆ ပိူၼ်ႈႁဵတ်းဢၼ်လပ်ႉလပ်ႉၵၼ်။ ၵူၺ်းၵႃႈ တေႁူႉယူႇ ႁဵတ်းသင်လႄႈ ပိူၼ်ႈၶိုၼ်ႈပၢင်ၵုမ်ၵၼ်ၼၼ်ႉ ႁဵတ်းသင်ၼၼ်ႉ ပႃးႁဝ်းၼႆႉ ဢၼ်ၼႆႉၵေႃႈ တေႁူႉယူႇၶႃႈ မၢင်ၵေႃႉ။ ၵူၺ်းၵႃႈ ၵႃႈၶၼ်သူၸဝ်ႈ မၼ်းပဵင်းပိူၼ်ႈၼႃႇ ၼႃႇ မၼ်းပဵင်းပိူၼ်ႈၶႃႈ မၼ်းပဵင်းပိူၼ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢမ်ႇပဵင်းပိူၼ်ႈၼႆႉ မၼ်းပဵၼ်ယွၼ်ႉၽူႈဢွၼ်ႁူဝ်ၶႃႈႁႃႉ၊ ဢမ်ႇၼၼ် ယွၼ်ႉပဵၼ် ႁဝ်းၶႃႈမီးပၢႆးမွၼ်း တႃႇတေလဵပ်ႈႁဵၼ်းၵၢၼ်မိူင်းၵၢၼ်သိုၵ်းၶႃႈႁႃႉၼႆ။ ဢၼ်ၼႆႉ ၶိုၼ်းလီလႆႈထတ်းတူၺ်းတႄႉတႄႉဝႃႈ ဢၼ်ပူၼ်ႉမႃးၸိူဝ်းၼၼ်ႉ ပွႆႇႁႂ်ႈမၼ်းပဵၼ်တွၼ်ႈသွၼ်ႁဝ်းၶႃႈ တင်းမူတ်းတင်းသဵင်ႈၼႃႇ၊ ပွႆႇႁႂ်ႈမၼ်းပဵၼ်တွၼ်ႈသွၼ်ႁဝ်းၶႃႈ တင်းမူတ်းတင်းသဵင်ႈ။ ၸႂ်ႈႁႃႉ ဢမ်ႇၸႂ်ႈၼႆ ပီႈၼွင်ႉႁဝ်း ၶိုၼ်းဝူၼ်ႉတူၺ်းလီလီၶႃႈၼႃႇ၊ ဝူၼ်ႉတူၺ်းလီလီ။ ၵွပ်ႈပိူဝ်ႈဝႃႈ ၵၢၼ်ၸိူဝ်းၼႆႉၼႆႉ မၼ်းပဵၼ်ၵၢၼ်ဢၼ်လမ်ႇလွင်ႈ။ ၵမ်းၼႆႉ ၶႃႈတေမႃးလၢတ်ႈၼႄလွင်ႈသိုၵ်းဝႃႉထႅင်ႈၵမ်းၼႆႉ။ ပေႃးဝႃႈမိူင်းတႆးပွတ်းႁွင်ႇၼႆႉ သင်ဝႃႈ သိုၵ်းၵူဝ်းၵၢင်ႉၼႆႉ ၽဵဝ်ႈသိုၵ်းလွႆလႆႈယဝ်ႉ ပေႃးၼႆၸိုင် ဝဵင်းဢၼ်ၵိုၵ်းပိုၼ်းမိူင်းတႆးပွတ်းႁွင်ႇ ဝဵင်းလႃႈသဵဝ်ႈၼႆႉ တေပဵၼ်ၼႃႈတီႈသိုၵ်းဝႃႉ UWSA ၵုမ်းၵမ်ပႅတ်ႈ။ သိုၵ်းမၢၼ်ႈၵေႃႈ တေယူႇလႆႈယူႇ၊ ၵူၺ်းၵႃႈ တေလႆႈႁဵတ်းၸွမ်းၶေႃႈၸီႉသင်ႇဝႃႉ ႁႂ်ႈမီးလုမ်းၵပ်းသၢၼ်ၸိူင်ႉၼၼ်ၵူၺ်း တီႈလႃႈသဵဝ်ႈၼႆႉ။ ၵမ်းၼႆႉ ၵၢင်ႁိူဝ်းမိၼ်လႃႈသဵဝ်ႈၼႆႉ လုၵ်ႉတႃႈၶီႈလဵၵ်း မိူဝ်းလူင်းလႃႈသဵဝ်ႈၵေႃႈ တီႈလႃႈသဵဝ်ႈၼႆႉ တေပဵၼ်ၽၢႆႇသိုၵ်းဝႃႉၶဝ် မႃးဢုပ်ႉပိူင်ႇႁေ တႃႇတေၵဵပ်းၶွၼ်ႇ ၵူႈလွင်ႈလွင်ႈလႄႈ ၵၢၼ်မိၼ်ၼၼ်ႉၵေႃႈ တၢင်းမိူင်းၶႄႇၶဝ် တေမႃးမွပ်ႈဢၢပ်ႈပၼ်သိုၵ်းဝႃႉ UWSA တႃႇတေမီးသၢႆၵၢၼ်မိၼ်ၼၼ်ႉၼႃႇ၊ တႃႇတေမီးႁိူဝ်းမိၼ်ၼႆႉ ၵႂႃႇလူင်းတီႈၼၼ်ႈတီႈၼႆႈ။ တႆးႁဝ်းၶႃႈလူး တေမီးသင်ၶႃႈ။ ဢၼ်ၼႆႉၶႃႈဢေႃႈ။ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆတႄႉ မႂ်းၵႂႃႇႁူႉတီႈလႂ်မႃးၼႆ။ သူယႃႇဝူၼ်ႉဝႃႈ ၵဝ်ၶႃႈႁဵတ်းၵၢၼ်လုၵ်ႈလဵင်ႉပိူၼ်ႈယူႇၼႆ။ ၵူၼ်းမီးတၢင်းႁူႉပၢႆးပိင်ႇၺႃႇယႂ်ႇၶဝ် တေပွႆႇပႅတ်ႈၶႃႈႁဝ်း ဢမ်ႇၸႂ်ႈ။ ၵူၼ်းဢၼ်မေႃလဵပ်ႈႁဵၼ်းႁေ တေဢမ်ႇပၼ်တၢင်းႁၼ်ထိုင်ၵဝ်ၶႃႈၸၢႆးဝၼ်းမႃး ဢမ်ႇၸႂ်ႈၶႃႈ။ ၵမ်းၼႆႉ ဢၼ်တီႈဝႃႉ UWSA ၶဝ် ဢမ်ႇပၼ်သိုၵ်းၶူဝ်းၶဵဝ် SSPP မီးတၢင်းၵိၵ်ႉတၢင်းလၢၼ်ႇ တေဢဝ်လႃႈသဵဝ်ႈ လူင်းမႃးၼမ်ႉပွင်ႈ လူင်းမႃး ယၢင်ႇ တၢင်းၼႆႉ ၶႃႈၵေႃႈ ဢမ်ႇပေႃးလႆႈလီလီသဵၼ်ႈၼႆၼေႃႈ။ ပေႃးဝႃႈ ၵဝ်ၶႃႈပဵၼ်ဝႃႇသီႇၶဵဝ်ဢွၼ်ႇမႃးၵေႃႈ ၵဝ်ၶႃႈၶဝ်ႈမႃးမိူင်းထႆး မႃးတႄႇမိူဝ်ႈပၢၼ်ၶုၼ်သႃႇၼၼ်ႉၶႃႈၼေႃႈ။ ႁဵတ်းၼၼ်ယဝ်ႉၵေႃႈ ပွတ်းၼႆႉ မိူဝ်းယူႇ ၶႃႈႁဝ်းၵေႃႈမိူဝ်းယူႇ၊ ၵူၺ်းၵႃႈ ၶႃႈႁဝ်းၶိုၼ်ႈၶိူင်ႈမိၼ် တီႈတႃႈၶီႈလဵၵ်း မိူဝ်းလူင်းလႃႈသဵဝ်ႈ ၸွမ်းသဵၼ်ႈတၢင်းၼႆႉ ၶႃႈႁဝ်းသမ်ႉဢမ်ႇလႆႈပႆ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈလူင်းမႃးၼႆႉ သီႇပေႃႉ ၵျွၵ်ႉမႄးသီႇပေႃႉ လူင်းမႃးၼမ်ႉလၼ်ႈ လူင်းမႃးမိူင်းၵိုင် လူင်းမႃးထႅင်ႈ ၽၢႆႇတူၵ်းဝၢၼ်ႈယိူင်းလၢႆးၶႃႈ လူင်းမႃးတၢင်းၵျွၵ်ႉၵူႇ ဢၢင်ႇတေႃး ၸႄႈဝဵင်းလွၵ်ႉၸွၵ်ႇၼႆႉ သဵၼ်ႈၼႆႉၼႆႉ ၸုမ်းသိုၵ်း SSPP ဢမ်ႇမီးၵိၵ်ႉလၢၼ်ႇယဝ်ႉၶႃႈ။ တေဢမ်ႇလႆႈပႂ်ႉၸွမ်းၵိၵ်ႉၸွမ်းလၢၼ်ႇ တေဢမ်ႇလႆႈမီးသိုၵ်းၶူဝ်းၶဵဝ်ၶႃႈ။ ဢၼ်ပဵၼ်သိုၵ်းၶူဝ်းၶဵဝ်ၼၼ်ႉ ဢၼ်ပႂ်ႉၸွမ်းၵိၵ်ႉၸွမ်းလၢၼ်ႇလႄႈ ယူႇၸွမ်းၵိၵ်ႉၸွမ်းလၢၼ်ႇလႆႈၼၼ်ႉ ပဵၼ်ဢၼ်သိုၵ်းၶူဝ်းၶဵဝ်ပွမ်တူႉလၢႆလၢႆၶႃႈ။ တၢင်းၼွၵ်ႈမၼ်းတႄႉ ၶဵဝ်ၵိဝ်းငိဝ်းၶဝ် တၢင်းၼႂ်းမၼ်းလမ်ၽိုတ်ႉၽိုတ်ႉၶႃႈ။ ပေႃးပီႈၼွင်ႉၶဝ်ၶႂ်ႈႁူႉ ၵွပ်ႈပိူဝ်ႈၼၼ်လႄႈ ဢၼ်ၵဵပ်းၶွၼ်ႇယူႇၼႂ်းဝၼ်းမိူဝ်ႈၼႆႉၼႆႉ ၽၢႆႇတၢင်းၵႃး သဵၼ်ႈတၢင်းၵႃး မိူင်းၵိုင် လၢႆးၶႃႈ လၢႆးၶႃႈ မိူင်းၼွင် ၶူဝ်လမ် မိူင်းၼွင် ၵေးသီး ဢၼ်ၼႆႉတိုၵ်ႉမီးယူႇၶႃႈ။ သိုၵ်းၶူဝ်းၶဵဝ်ပႂ်ႉမီးယူႇ။ ၵူၺ်းၵႃႈ ၽၢႆႇတူၵ်းလၢႆးၶႃႈ ၽၢႆႇတူၵ်းၸႄႈဝဵင်းပၢင်လူင်ၼႆႉတႄႉ SSPP ၵဵပ်းမူတ်းယဝ်ႉၶႃႈ။ ယဝ်ႉၵေႃႈ တေႃႇပေႃးထိုင်မိူဝ်းလႃႈသဵဝ်ႈၼႆႉ ဢမ်ႇမီးၵဵတ်ႉလၢၼ်ႇသိုၵ်းၶူဝ်းၶဵဝ်ယဝ်ႉၶႃႈ။ သဵၼ်ႈတၢင်းသၢႆတၢင်းၸိူဝ်းၼႆႉ မၼ်းပဵၼ်သဵၼ်ႈတၢင်းသၢႆတၢင်းဢၼ် မီးၵႃႈၶၼ်ႁႃႉ ဢမ်ႇမီးၵႃႈၶၼ်ၼႆ မၼ်းမီးၵႃႈၶၼ်ၶႃႈဢေႃႈ။ ၵွပ်ႈသင်လႄႈ ပိူၼ်ႈႁဵတ်းၸိူင်ႉၼႆလႃႇၼႆ ၵမ်းၼႆႉ ဢၼ်တီႈႁၼ်ဝႃႈ ၸဝ်ႈသူႉလႄႈ ၸဝ်ႈသင်ထႅင်ႈၵေႃႉၼိုင်ႈ ၶႃႈဢမ်ႇပေႃးတွင်းၸိုဝ်ႈလီၶႃႈ ၸဝ်ႈႁၢင်ႈၽႃႉဢိတ်းၶႃႈၼေႃႈ။ ဢၼ်ၼႆႉ လႆႈမႃးႁၼ်ပေႃႉပုင်ႇ ယူႇၸွမ်းၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းလႄႈ ဢၼ်မိုဝ်းထီႉသၢမ် တႃႇတေႁဵတ်း ဢၼ်တီႈၼႂ်းၸႄႈဝဵင်းလွၵ်ႉၸွၵ်ႇ ဢၼ်ဝႃႈ သိုၵ်းဢၼ်ပဵၼ်တပ်ႉ RCSS ၼၼ်ႉ မၢၼ်ႈဢမ်ႇႁတ်းလိုပ်ႈ၊ ယဝ်ႉၵေႃႈ ဢၼ်ပဵၼ်တပ်ႉ SSPP ၼၼ်ႉ မၢၼ်ႈလိုပ်ႈဢွၵ်ႇတင်းပိုၵ်းၼႆ။ ဢၼ်ၼႆႉ မိုဝ်းထီႉသၢမ် မၼ်းပေႃးယႄႇၶဝ်ႈမႃးၶႃႈၼႆ။ ၵမ်းၼႆႉ ပေႃးမိုဝ်းထီႉသၢမ်ၼႆႉ ယႄႇၶဝ်ႈမႃး တီႉၶဝ်ႈမႃးယဝ်ႉၵမ်းၼႆႉ ဢၼ်တီႈ SSPP လႆႈပၢႆႈၸိူဝ်းၼၼ်ႉ သမ်ႉတေၼႄ RCSS ႁူမ်ႈမၢၼ်ႈသေ မႃးၸႂ်ႉႁဝ်းၶၢႆႉႁဝ်းပၢႆႈၼႆ။ ဢၼ်ၼႆႉ မၼ်းတေလွင်ႈၽိတ်းမေႃးၵၼ်ထႅင်ႈၶႃႈ။ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းဝူၼ်ႉတူၺ်းလီလီၶႃႈၼႃႈ။ ပိူင်ပဵၼ်ဢၼ်ၼႆႉ သဵၼ်ႈတၢင်းလွၵ်ႉၸွၵ်ႇ ပိူၼ်ႈဢၼ်ဝႅတ်ႉဢဝ် ႁႂ်ႈမၼ်းလႆႈၶဝ်ႈမႃးလႆႈႁူဝ်မိူင်းၼႆႉႁႂ်ႈလႆႈ။ ၵွပ်ႈပိူဝ်ႈသင်လႄႈ ႁႂ်ႈမၼ်းပွင်ႇ ႁႂ်ႈသဵၼ်ႈတၢင်းၼႆႉ ပွင်ႇၶဝ်ႈမႃးထိုင်ႁူဝ်မိူင်းၼႆႉႁႂ်ႈလႆႈ။ ဝႃႉ UWSA ၶႂ်ႈႁဵတ်းၸိူင်ႉႁိုဝ်လႃႇၼႆ ဢၼ်မီးႁႅင်းသိုၵ်း ဢၼ်ႁႂ်ႈသဵၼ်ႈတၢင်းၼႆႉ ပွင်ႇလႆႈႁူဝ်မိူင်းႁႂ်ႈလႆႈ။ ၼိုင်ႈ ဢၼ်တီႈတေႃႉသူင်ႇယႃႈမႃႉယႃႈမဝ်းၵမ် ဢၼ်တၢင်းပွတ်းမႄႈႁွင်ႈသွၼ်ႁိုဝ် ဢမ်ႇၼၼ် ၸွမ်းတၢင်းႁူဝ်မိူင်း ၸိူဝ်းၼႆႉ လွင်ႈတေႃႉသူင်ႇယႃႈမဝ်းၵမ်ၼၼ်ႉ ႁၢႆၵႂႃႇႁိုင်ၼႃႇယဝ်ႉလႄႈ ၵမ်းၼႆႉ ဢၼ်တီႈတေႃႉသူင်ႇယႃႈမဝ်းၵမ် ၶဝ်ႈမိူင်းထႆးလႄႈ ဢၼ်တိုၵ်ႉမီးယူႇၼႂ်းဝၼ်းမိူဝ်ႈလဵဝ်ၼႆႉ တေပဵၼ်တၢင်းဢမ်းၽိူဝ်းၽၢင် ဢမ်းၽိူဝ်းဝဵင်းႁႅင် ဢမ်းၽိူဝ်းမႄႈၽႃႉလူင် ယဝ်ႉၵေႃႈ တၢင်းမႄႈသၢႆ။ ပွတ်းတၢင်းၼႆႉ ပိူၼ်ႈၺွပ်းလႆႈၵူႈဝၼ်းၶႃႈ ၵမ်းၼႆႉ ပိူၼ်ႈၺွပ်းလႆႈၵူႈဝၼ်း။ ၵမ်းၼႆႉ တေပဵၼ်သဵၼ်ႈတၢင်းမၼ်း ဢၼ်မၼ်းဢမ်ႇလႆႈဢဝ်ၶဝ်ႈမႃးႁိုင်လႄႈ ပွတ်းတၢင်းၼႆႉ သမ်ႉပဵၼ်ၽႂ်ယူႇပႂ်ႉ ယူႇတိတ်းၸပ်းလႅၼ်လိၼ်လႄႈ ဢမ်ႇမီးၵူၼ်းၵႃႉယႃႈႁတ်းဢဝ်ၶဝ်ႈမႃးလႃႇၼႆ သမ်ႉပဵၼ်ၸုမ်း RCSS။ ၼႂ်းဝၼ်းမိူဝ်ႈၼႆႉ ဢၼ်သိုၵ်းမၢၼ်ႈလႄႈ ၸုမ်းသိုၵ်းမၢၼ်ႈလႄႈ ၸုမ်းသိုၵ်းပျီႇသူႉၸိတ်ႉပဢူဝ်း PNO ၶဝ် တႃႇတေမႃးၵဝ်း RCSS လႄႈ တႃႇတေမႃးၵဝ်း ၸုမ်းပဢူဝ်းၶဝ် ၸုမ်းပဢူဝ်းထႅင်ႈၸုမ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ပႃးဝႃႉၶႃႈၼႆႉ ထၢင်ႇဝႃႈဢမ်ႇၸႂ်ႈၶႃႈ။ ၽႅၼ်ၵၢၼ်ဢၼ်ၼႆႉ ပိူၼ်ႈသႂ်ႇၶူဝ်းဢၼ်ၼၼ်ႉဢၼ်ၼႆႉ မႃးၵဝ်းတိၵ်းတိၵ်း ၼင်ႇႁိုဝ်ဝႃႈ တေပဵၼ်ပၢင်တိုၵ်းယႂ်ႇ။ ပေႃးပဵၼ်ပၢင်တိုၵ်းယႂ်ႇ ၶဝ်ၵေႃႈတေပွႆႇသွတ်ႇၶဝ်ႈမႃး။ ပေႃးသွတ်ႇၶဝ်ႈမႃးလႆႈၵေႃႈ ၶဝ်ႈမႃးထိုင်ႁူဝ်မိူင်း။ ပေႃးမႃးထိုင်ႁူဝ်မိူင်းၵေႃႈ ၽၢႆႇတပ်ႉသိုၵ်း RCSS ႁဝ်းၶႃႈ ယူႇၼႂ်းၵႄႈၵၢင်မၼ်းလီၼႃႇယဝ်ႉၶႃႈ ၵမ်းၼႆႉ။ ဢၼ်ၼႆႉၶႃႈ ၽႅၼ်ၵၢၼ်ဢၼ်ၼႆႉ ပိူၼ်ႈပေႃးဝၢင်းမႃးႁိုင်ယဝ်ႉ ႁဝ်းၶႃႈဢမ်ႇပႆႇႁူႉတီႈပွၵ်ႈ။ ယႃႇထၢမ်ဝႃႈ SSPP ၸွင်ႇႁူႉႁႃႉၼႆ။ ဢၼ်ယၢမ်ႈမႃး ဢၼ်ယၢမ်ႈဢဝ်ႁူမ်ႇလူမ်ႈသိုၵ်းဝႃႉ တီႈမိူင်းၵိုင် လူင်းမႃးထိုင်လွၵ်ႉၸွၵ်ႇၼႆႉ ပဵၼ်ၵူၼ်းၸဝ်ႈသိုၵ်းသႅင်ဝႃႉ ၸဝ်ႈသႅင်ဝႃႉ တပ်ႉၸုမ်း 798 မိူင်းၵိုင် ပဵၼ်ၵေႃႉဢဝ်ႁူမ်ႇလူမ်ႈၶဝ်ၼႃႇ။ ပဵၼ်ၸိူင်ႉႁိုဝ်ၶႃႈ။ ၵမ်းၼႆႉ ၽႅၼ်ၵၢၼ်ဢၼ်ၼႆႉ ၽႂ်တေဢွင်ႇ ၽႂ်တေသုမ်း ၵဝ်ၶႃႈမုင်ႈတူၺ်းတႄႉ တေပဵၼ်ၽႅၼ်ၵၢၼ်တႆးႁဝ်းၶႃႈ သုမ်းတင်းပိုၵ်းၶႃႈ။ ပေႃးဝႃႈ ၽႅၼ်ၵၢၼ်တႆးႁဝ်းၶႃႈ သုမ်းတင်းပိုၵ်းၼႆ ႁႅင်းသိုၵ်းႁဝ်းၶႃႈ တေလႆႈၽႅၼ်ႉၸိူင်ႉႁိုဝ်။ ၵမ်းၼႆႉ ဢၼ်လႆႈၽႅၼ်ႉၼၼ်ႉၼႆႉ ၵွပ်ႈပိူဝ်ႈႁဝ်း ဢၼ်တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးဝႃႈ လႆႈဢဝ်သိူဝ်ႈၶူဝ်းၶၢႆပၼ်သိုၵ်းဝႃႉ ၵႂႃႇၸႂ်ႉလွင်ႈတၢင်းႁုၵ်ႉႁၢႆႉ တေႃႇတႆးႁဝ်းၶႃႈယူႇတိၵ်းတိၵ်းၼၼ်ႉၼႆႉ ဢၼ်ၼႆႉတေဢဝ်ၶိုၼ်းယၢပ်ႇၶႃႈ။ ပေႃးဝႃႈဢဝ်ၶိုၼ်းယၢပ်ႇၸိူင်ႉႁိုဝ် မၼ်းၵေႃႈတေႁႂ်ႈဝႃႉထွတ်ႇဢွၵ်ႇပႅတ်ႈသိူဝ်ႈၶူဝ်းသိုၵ်း SSPP ၼၼ်ႉတင်းပိုၵ်းၵေႃႈ မၼ်းပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၼႂ်းဝၼ်းမိူဝ်ႈၼႆႉ ဢၼ်တီႈပဵၼ်လႆႈႁဵတ်းလႆႈငၢႆႈငၢႆႈ ယွၼ်းႁႂ်ႈ SSPP ၼၼ်ႉ ပွင်ႇၸႂ်သေ ပိၼ်ႇသိူဝ်ႈၶူဝ်းလႅၵ်ႈလၢႆႈပႅတ်ႈၵမ်းသိုဝ်ႈ။ ၵူၺ်းၵႃႈ ၸိုဝ်ႈတပ်ႉသိုၵ်းၼၼ်ႉ ဢမ်ႇပိၼ်ႇၵေႃႈလႆႈၶႃႈ။ ဢၼ်ၼႆႉ တႆးႁဝ်းၶႃႈ တေႁဵတ်းၵၢၼ်ငၢႆႈၵႂႃႇထႅင်ႈတၢင်းၼိုင်ႈၵွၼ်ႇဢေႃႈ။ ပေႃးႁဝ်းၶႃႈမႃးထတ်းတူၺ်း လၢတ်ႈတူၺ်း ႁဵတ်းတူၺ်းၸိူင်ႉၼႆ မၼ်းၵေႃႈငၢႆႈယူႇ။ ၵူၺ်းၵႃႈ ဢၼ်တေႁဵတ်းၼၼ်ႉ တေယၢပ်ႇၶႃႈ ၼႂ်းတပ်ႉသိုၵ်းၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶႃႈဢွၵ်ႇမႃးလၢတ်ႈၼႆႉၵေႃႈ ၸႂ်ႈဝႃႈ ႁေးလူဝ်း ဝၢႆႇၾၢႆႇဢႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းၶႃႈမႃးထတ်းၵႂႃႇထတ်းမႃးၼႆႉ ဢၼ်သုမ်းၼႆႉပဵၼ်တႆးလၢႆလၢႆ ၵူၺ်းၵႃႈဢၼ်ယၢမ်ႈႁဵတ်းသိုၵ်းမႃးပီယၢဝ်းၶၢဝ်းႁိုင်ၼၼ်ႉ ၸွင်ႇပွင်ႇၸႂ်မိူၼ်ၸိူင်ႉၼင်ႇၵူၼ်းမိူင်း လႄႈၽူႈထတ်းသၢင်ႁဝ်းၶဝ်လၢႆလၢႆၵေႃႉ ပၼ်တၢင်းႁၼ်ထိုင်မႃးတီႈၶၢဝ်ႇၸၢႆးဝၼ်းလၼ်ႉၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 20 ၼၼ်ႉ ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 23 လိူၼ် ပီ 2026 ၼၼ်ႉၶႃႈၼႃႈ။ သိုၵ်းဝႃႉႁူမ်ႈ သိုၵ်းၵူဝ်းၵၢင်ႉ တိုၵ်းဢဝ်လႆႈဝဵင်းၵူတ်ႉၶၢႆယဝ်ႉ လႅပ်ႈတေသိုပ်ႇတိုၵ်းဢဝ်ဝဵင်း ပႃႈတႂ်ႈၵုမ်းၵမ် TNLA ထႅင်ႈသၢမ်ၸႄႈဝဵင်း။ MNDAA လႄႈ TNLA တူၵ်းလူင်းၵိုတ်းတိုၵ်းၵၼ် ၵိုတ်းတိုၵ်းၸူဝ်ႈၶၢဝ်းသေ ၽၢႆႇ MNDAA တုၵ်းယွၼ်းဢဝ် သၢမ်ၸႄႈဝဵင်း ႁူမ်ႈပႃးတင်း ၼမ်ႉၶမ်း လႄႈ ၼမ်ႉတူႈ။ ဝၼ်းထီႉ 23 လိူၼ် ပီ 2026 ၶိူဝ်းလိူၼ် တပ်ႉသိုၵ်းၵူဝ်းၵၢင်ႉ MNDAA လႄႈ တပ်ႉသိုၵ်းတဢၢင်း TNLA ဢၼ်လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႂ်းၸိုင်ႈတႆးပွတ်းႁွင်ႇ ၼႂ်းၶၢဝ်းတၢင်း 3 ဝၼ်းၼၼ်ႉ လႆႈတူၵ်းလူင်းၵိုတ်းတိုၵ်းဝႆႉၸူဝ်ႈၶၢဝ်းယဝ်ႉသေတႃႉ ၵူၺ်းၵႃႈဝႃႈ ၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် တုၵ်းယွၼ်းဢဝ် ၼႃႈလိၼ်ဢၼ်သိမ်းလႆႈဝႆႉလႄႈ ၼႃႈလိၼ်မၢင်တီႈထႅင်ႈၵမ်ႈၽွင်ႈၼႆ ပိုၼ်ၶၢဝ်ႇ ဢီႇရႃႇဝတီႇ ဢွၵ်ႇဝႆႉၼင်ႇၼႆ။ တီႈမိူဝ်ႈၼႂ်းဝၼ်းထီႉ 17၊ 3 လိူၼ် ပီ 2026 မႃးၼၼ်ႉ ၸုမ်းၵေႃႇမတီႇ ၸၼ်ႉငဝ်ႈငုၼ်း ၽူႈၼမ်းၸၼ်ႉသုင် တပ်ႉသိုၵ်းၵူဝ်းၵၢင်ႉ MNDAA လႄႈ သိုၵ်းပလွင် TNLA လႆႈႁူပ်ႉဢုပ်ႇဢူဝ်း တႃႇၵိုတ်းတိုၵ်းၵၼ်ၼႆသေ သွင်ၽၢႆႇ လႆႈယုၵ်ႉဢဝ်ၶေႃႈလႆႈၸႂ်ၵၼ်သေ ဢုပ်ႇဢူဝ်းၵၼ်မႃး ၼႂ်းၶၢဝ်းတၢင်း 2 ဝၼ်းတဵမ် တေႃႇထိုင်ၼႂ်းဝၼ်းထီႉ 18၊ 3 လိူၼ် ပီ 2026 ၼၼ်ႉ ယၢမ်းႁူဝ်ၶမ်ႈၼၼ်ႉသေယဝ်ႉ သွင်ၽၢႆႇ လႆႈၸႂ်ၵၼ်ဝႃႈ တေၵိုတ်းတိုၵ်းၸူဝ်ႈၶၢဝ်း ဝႃႈၼႆသေ ၽၢႆႇသိုၵ်းၵူဝ်းၵၢင်ႉသမ်ႉ ၽၢႆႇသိုၵ်းၵူဝ်းၵၢင်ႉ MNDAA သမ်ႉလၢတ်ႈဝႃႈ ၼွၵ်ႈဝဵင်းၵူတ်ႉၶၢႆ ဢၼ်သိမ်းလႆႈဝႆႉယဝ်ႉၼၼ်ႉ တေသိုပ်ႇသိမ်းဢဝ်ထႅင်ႈ ၼႃႈလိၼ်မိူၼ်ၼင်ႇ ၼမ်ႉၶမ်း ၼမ်ႉတူႈ မိူင်းလူင် ၸိူဝ်းၼႆႉထႅင်ႈ ဝႃႈၼႆ။ သိုၵ်းလွႆ TNLA လႄႈ MNDAA လႆႈတူၵ်းလူင်း ၵိုတ်းတိုၵ်းၵၼ်ၸူဝ်ႈၶၢဝ်း မိူဝ်ႈဝၼ်းထီႉ 18 3 လိူၼ် ပီ 2026 ယၢမ်းႁူဝ်ၶမ်ႈၼၼ်ႉသေ ၽၢႆႇသိုၵ်းၵူဝ်းၵၢင်ႉ MNDAA လၢတ်ႈဝႃႈ တေယိုတ်းဢဝ်ပိုၼ်ႉတီႈ မိူၼ်ၼင်ႇ ၼမ်ႉၶမ်း ၵူၼ်းၸမ်ၸႂ် သိုၵ်းလွႆ TNLA လၢတ်ႈတီႈသိုဝ်ႇၶၢဝ်ႇၶဝ်ဝႃႈ ႁဝ်းၶႃႈလႆႈတူၵ်းလူင်းၵၼ်ဝႆႉဝႃႈ တေၵိုတ်းတိုၵ်းၵၼ်ယဝ်ႉ ၵူၺ်းၵႃႈ ယင်းမီးလွင်ႈတုၵ်းယွၼ်းဢဝ် ၼႃႈလိၼ်ဝႆႉထႅင်ႈၵမ်ႈၽွင်ႈဢေႃႈ။ လွင်ႈတုၵ်းယွၼ်းၼၼ်ႉ မၼ်းၵေႃႈမီးတင်းၼမ်တင်းလၢႆဝႆႉဢေႃႈ။ တေႃႈလဵဝ် ၸွမ်းသဵၼ်ႈတၢင်းလူင် မိူင်းႁူမ်ႈတုမ် ပေႇတွင်ႇၸုလၢၼ်ႇၼၼ်ႉ ဢမ်ႇမီးၵဵတ်ႉလၢၼ်ႇသိုၵ်းၶၢင် KIA သင်ယဝ်ႉ။ တီႈတၢင်းၵဵတ်ႉလၢၼ်ႇၵဵပ်းၶွၼ်ႇ ၶျိၼ်ႇသူၺ်ႇႁေႃႇၵေႃႈ မီးလွင်ႈၵဵပ်းၶွၼ်ႇတိူဝ်းမႃးယဝ်ႉ ဝႃႈၼႆ။ တင်းသွင်ၽၢႆႇလႆႈၸီႉသင်ႇၵိုတ်းတိုၵ်းၵၼ်ဝႆႉၸူဝ်ႈၶၢဝ်းယဝ်ႉသေတႃႉ ၽၢႆႇတၢင်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် မီးၵၢၼ်ၶဝ်ႈပိၵ်ႉလွမ်ႉ ပူတ်းဢဝ်ၵွင်ႈၵၢင်ႇ သိုၵ်းလွႆ TNLA တီႉၺွပ်းဝႆႉၵူၼ်းသိုၵ်းလွႆ TNLA ၵမ်ႈၽွင်ႈသေ တေႃႇထိုင်ယၢမ်းလဵဝ်ၵေႃႈ တမ်ႉဢမ်ႇပႆႇပွႆႇ ဢမ်ႇပႆႇမီးၵၢၼ်ပွႆႇပၼ်ၶိုၼ်း ဝႃႈၼႆ။ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ဢဝ်ႁႅင်းသိုၵ်းၼပ်ႉႁဵင် ၽႄႁဵတ်းပဵၼ်သီႇငႃးသိုၵ်းသေ ၶဝ်ႈႁိပ်ႇပိၵ်ႉလွမ်ႉ ဝဵင်းၵူတ်ႉၶၢႆဝႆႉသေ ဝၢႆးသေတိုၵ်း သိုၵ်းၵူဝ်းၵၢင်ႉ ၸီႉသင်ႇႁႂ်ႈသိုၵ်းလွႆ TNLA ထွၼ်သိုၵ်းဢွၵ်ႇဝဵင်းၵူတ်ႉၶၢႆ မိူဝ်ႈၼႂ်းဝၼ်းထီႉ 12 3 လိူၼ် ပီ 2026 ၼၼ်ႉယဝ်ႉ။ မိူဝ်ႈၼႂ်းဝၼ်းထီႉ 24 3 လိူၼ် ပီ 2024 ၼၼ်ႉ တပ်ႉပွင်းၸုသိုၵ်းၵူဝ်းၵၢင်ႉ MNDAA လႆႈတႄႇလေႃႇတိုၵ်း သိုၵ်းလွႆ TNLA ၼႂ်းဝဵင်းၵူတ်ႉၶၢႆ လၢႆတီႈၽွမ်ႉၵၼ်သေ တီႉၺွပ်း ပူတ်းႁုပ်ႈသိမ်းပႅတ်ႈ ၵွင်ႈၵၢင်ႇသိုၵ်းလွႆ TNLA ၶဝ်သေယဝ်ႉ ဢဝ်ၵႂႃႇၵုမ်းၶင်ဝႆႉတင်းၼမ် ဝႃႈၼႆ။ ၽွင်းသိုၵ်းၵူဝ်းၵၢင်ႉ MNDAA ၶဝ်ႈတိုၵ်းသိုၵ်းလွႆ TNLA ၼၼ်ႉ တပ်ႉသိုၵ်းဝႃႉ UWSA ၵေႃႈ ႁဵတ်းၸွမ်းၼင်ႇၶႄႇလႄႈ သိုၵ်းမၢၼ်ႈတုၵ်းဝႆႉ ၼၼ်ႉသေယဝ်ႉ ႁူမ်ႈမိုဝ်းၵၼ်တင်းသိုၵ်းၵူဝ်းၵၢင်ႉ MNDAA သေ သူင်ႇဢဵၼ်ႁႅင်းသိုၵ်း တပ်ႉၶွမ်ႇမၢၼ်ႇတူဝ်ႇ တႃႇ ၵႃး 14 လမ်း၊ ၵႃးဢွၼ်ႇသၢမ်လမ်း ၵႃးဢွၼ်ႇသၢမ်လမ်း ၶိုၼ်ႈၵႂႃႇၸူးသိုၵ်းၵူဝ်းၵၢင်ႉ တၢင်းလႃႈသဵဝ်ႈ ၼုင်ႈၶူဝ်းသိုၵ်းၵူဝ်းၵၢင်ႉသေ တိုၵ်းၽဵဝ်ႈပႅတ်ႈ သိုၵ်းလွႆ TNLA ၸွႆႈတပ်ႉသိုၵ်းၵူဝ်းၵၢင်ႉ ပဵၼ်တၢင်းၵၢၼ်သေယဝ်ႉသေ မီးၽႅၼ်ၵၢၼ်လူင် တေတိုၵ်းႁုပ်ႈသိမ်းဢဝ်ဝဵင်း ဢၼ်တိတ်းၸပ်းလႅၼ် သဵၼ်ႈတၢင်းလူင် ၵၢၼ်ၵႃႉၶၢႆ ဢၼ် TNLA ၵုမ်းၵမ်ဝႆႉၼၼ်ႉ ထႅင်ႈတင်းလၢႆၸႄႈဝဵင်းၼႆယူႇယဝ်ႉ။ ယၢမ်းလဵဝ် ၽၢႆႇတၢင်းဢွၼ်ႁူဝ် တပ်ႉသိုၵ်းယၶႅင်ႇ AA ၶဝ်ၵေႃႈ တင်းတိုၵ်ႉသိုပ်ႇဢုပ်ႇဢူဝ်းငူပ်ႉငီႉ ၶေႃႈတူၵ်းလူင်းၵိုတ်းတိုၵ်းၼၼ်ႉဝႆႉယူႇသေ လွင်ႈသိုၵ်းၵူဝ်းၵၢင်ႉ ယၢင်ႈၸွမ်းၵဵမ်းၶႄႇသေ တုၵ်းယွၼ်းၼႃႈလိၼ် ဢိၵ်ႇပႃး လွင်ႈပဵၼ်ပၼ်ႁႃ ၽိတ်းမေႃးၵၼ်ဝႆႉလႄႈ တၢင်ႇလွင်ႈတၢင်ႇၸိူဝ်းၼၼ်ႉၵေႃႈ တိုၵ်ႉသိုပ်ႇဢုပ်ႇဢူဝ်းငူပ်ႉငီႉၵၼ်ဝႆႉထႅင်ႈယူႇ ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 10 ၼွမ်းၶႃႈ မိူဝ်ႈၼႂ်းဝၼ်းထီႉ 23 လိူၼ် ပီ 2026 ၼၼ်ႉ ပဵၼ်ၸိူင်ႉၼႆၶႃႈ။ ၽႅၼ်ၵၢၼ်ၸိူဝ်းၼႆႉ ပိူၼ်ႈပေႃးဝၢင်းဝႆႉပၼ်ႁဝ်းၶႃႈမူတ်းယဝ်ႉ။ ၵူၺ်းၵႃႈ ႁဵတ်းၸိူင်ႉႁိုဝ်လႄႈ ႁဝ်းၶႃႈသမ်ႉဢမ်ႇပွင်ႇၸႂ်၊ ႁဝ်းၶႃႈသမ်ႉ ယူႇၼႂ်းၵႄႈၵၢင်ပိူၼ်ႈသေ တႃႇတေလိုပ်ႈလမ်းတိုၵ်းၵၼ်ယူႇတႃႇသေႇၼၼ်ႉ ပဵၼ်ဝႆႉၸိူင်ႉႁိုဝ်ၵေႃႈလီ ပဵၼ်ဝႆႉၸိူင်ႉႁိုဝ်ၵေႃႈလီႁႃႉ။ ၵူၺ်းၵႃႈဝႃႈ ၶၢဝ်းယၢမ်းဢၼ်ပိူင်ပဵၼ်ဢၼ်ၼႆႉ ပဵၼ်လွင်ႈတၢင်းယၢပ်ႇၽိုတ်ႇ ၵိၼ်းၸႂ်ဝႆႉတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းဢမ်ႇပေႉပိူၼ်ႈၼႆ ၵွပ်ႈပိူဝ်ႈဝႃႈ လၢႆးတိုၵ်းပၢႆးဝူၼ်ႉဢွၵ်းဢေႃႁဝ်းၶႃႈ ဢမ်ႇပႆႇတဵမ်ထူၼ်ႈၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ဢဝ်မႃးထႅင်ႈပွတ်းဢွၼ်ႇၼိုင်ႈၶႃႈၼေႃႈ။ ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 19 ၼၼ်ႉၶႃႈၼႃႈ။ ၼႂ်းဝၼ်းထီႉ 19 3 လိူၼ် ပီ 2026 ၽွင်းပၢင်တိုၵ်း TNLA လႄႈ MNDAA ပွႆႇပၼ်ယူႇၼၼ်ႉ ၽွင်းၶၢဝ်းယၢမ်းသိုၵ်းၵူဝ်းၵၢင်ႉ MNDAA တိုၵ်းသိုၵ်းလွႆ TNLA ယူႇၼၼ်ႉ သိုၵ်းၵူဝ်းၵၢင်ႉ MNDAA ပွႆႇပၼ်ၽူႈယွမ်းသိုၵ်း ၵူၼ်းသိုၵ်းမၢၼ်ႈ ဢၼ်ထုၵ်ႇၵုမ်းၶင်ဝႆႉ ထႅင်ႈ 100 ၵေႃႉပၢႆ ၼႂ်းဝၼ်းထီႉ 19 3 လိူၼ် ပီ 2026။ သိုဝ်ႈထိူၼ်ႇ မိူဝ်ႈၼႂ်းဝၼ်းထီႉ 18 3 လိူၼ် ပီ 2026 သိုၵ်းၵူဝ်းၵၢင်ႉ MNDAA ပွႆႇပၼ်ၽူႈယွမ်းသိုၵ်း သိုၵ်းမၢၼ်ႈ သိုၵ်းၶွင်ႇသီႇသိုၵ်းမၢၼ်ႈ ဢၼ်ထုၵ်ႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၶင်ဝႆႉ တီႈၸႄႈဝဵင်းလႃႈသဵဝ်ႈၼၼ်ႉ ထႅင်ႈ 100 ၵေႃႉပၢႆ။ ၼႂ်းၶၢဝ်းတၢင်း 5 လိူၼ်ၼႆႉ သိုၵ်းၵူဝ်းၵၢင်ႉ လႆႈပွႆႇပၼ်ၶိုၼ်း လုၵ်ႈမေး လႄႈ ၽူႈယွမ်းသိုၵ်းတင်းမူတ်း မီးၵႂႃႇ 1000 ၵေႃႉပၢႆယဝ်ႉၼႆ ၵူၼ်းၸမ်ၸႂ်သိုၵ်းၵူဝ်းၵၢင်ႉ လၢတ်ႈၼႄတီႈသိုဝ်ႇၶၢဝ်ႇၼင်ႇၼႆ။ ၶိင်ႇၶၢဝ်ႇလၢတ်ႈဝႃႈ ၸႂ်ႈၶႃႈဢေႃႈ မိူဝ်ႈဝႃးၼႆႉ ၶဝ်လႆႈပွႆႇပၼ် 100 ၵေႃႉပၢႆယဝ်ႉ။ လႆႈႁူႉႁူဝ်ယွႆႈမၼ်းတႄႉ ဢမ်ႇလႆႈႁူႉတႅတ်ႈတေႃး၊ လႆႈႁူႉဝႃႈ 100 ၵေႃႉပၢႆၼႆၵူၺ်းဢေႃႈ။ ၶဝ်တိုၵ်ႉဢုပ်ႇဢူဝ်းငူပ်ႉငီႉၵၼ်ယူႇၼႆဢေႃႈ ၼႆယဝ်ႉ။ ၵူၼ်းသိုၵ်းမၢၼ်ႈ ဢၼ်ယွမ်းသိုၵ်း ဢၼ်ထုၵ်ႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉသေ လႆႈပွႆႇပၼ်ၶိုၼ်းၼၼ်ႉ တႄႇဢဝ်ၼႂ်းလိူၼ်ဢွၵ်ႇထူဝ်ႇပႃႇ ပီ 2025 ၼၼ်ႉမႃး တေႃႇထိုင်လိူၼ်မၢတ်ႉၶျ် ပီ 2026 ယၢမ်းလဵဝ်မီးမွၵ်ႈ 1200 ၵေႃႉပၢႆယဝ်ႉ။ ဢၼ်သိုၵ်းၵူဝ်းၵၢင်ႉပွႆႇပၼ်ၼႂ်းလိူၼ်ဢွၵ်ႇထူဝ်ႇပႃႇ ပီ 2025 ၼၼ်ႉ 46 ၵေႃႉ၊ မိူဝ်ႈၼႂ်းလိူၼ်ဢွၵ်ႇထူဝ်ႇပႃႇၼၼ်ႉ 202 ၵေႃႉ၊ 86 ၵေႃႉ၊ ၼႂ်းလိူၼ်ၸၼ်ႇၼဝႃႇရီႇ 2026 ၼၼ်ႉသမ်ႉ မီး 500 ၵေႃႉ၊ ၼႂ်းလိူၼ်ၾႅပ်ႇဝႃႇရီႇသမ်ႉ မီး 200 ၵေႃႉ၊ မိူဝ်ႈၼႂ်းလိူၼ်မၢတ်ႉၶျ် ပီ 2026 ၼႆႉသမ်ႉ 100 ၵေႃႉ၊ ႁူမ်ႈတင်းမူတ်းမီး 1130 ၵေႃႉၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 14 လိူၼ်မၢတ်ႉၶျ်ၼၼ်ႉ လိူၼ်မၢတ်ႉၶျ်ၵေႃႈ ၼႂ်းလိူၼ် 3 ၼႃႇၶႃႈ၊ ဝၼ်းထီႉ 14 3 လိူၼ် ပီ 2026 ၼၼ်ႉ သိုၵ်းၵူဝ်းၵၢင်ႉ MNDAA ဢဝ်ႁႅင်းသိုၵ်းၼပ်ႉႁူင်ႁဵင် လေႃႇတိုၵ်း ၽဵဝ်ႈတပ်ႉပၢင်သဝ်းသိုၵ်းလွႆ TNLA ဢၼ်မီးၸွမ်းသဵၼ်ႈတၢင်းလူင် မိူင်းႁူမ်ႈတုမ် လုၵ်ႉတီႈၵူတ်ႉၶၢႆ တေႃႇထိုင် 105 လၵ်းသေ မိူဝ်ႈဝၼ်းထီႉ 16 3 လိူၼ်ၼၼ်ႉ သိုၵ်းၵူဝ်းၵၢင်ႉ လႄႈ ၶွင်ႇသီႇသိုၵ်းမၢၼ်ႈ ၶိုၼ်းႁူပ်ႉဢုပ်ႇ ထူပ်းဢုပ်ႇၵၼ်ထႅင်ႈ တီႈႁူင်းလိုဝ်ႈသဝ်း ၸၢင်ႉသွင်တူဝ် ဝဵင်းလႃႈသဵဝ်ႈၼႆယဝ်ႉ။ မိူဝ်ႈၽွင်းတပ်ႉသိုၵ်းၵူဝ်းၵၢင်ႉ MND ၶဝ်ႈလေႃႇတိုၵ်း ၽဵဝ်ႈပႅတ်ႈသိုၵ်းလွႆ TNLA ယဝ်ႉ ႁုပ်ႈသိမ်းဢဝ် ၶိူင်ႈၵွင်ႈၵၢင်ႇ TNLA ၼၼ်ႉ ပဵၼ်ၸုမ်းဢူၺ်းလီၵၼ်ယူႇၼၼ်ႉ ၽၢႆႇသိုၵ်းၵူဝ်းၵၢင်ႉ ပွႆႇပၼ်ၶိုၼ်း တူဝ်ၵူၼ်းသိုၵ်းမၢၼ်ႈ ဢၼ်ထုၵ်ႇတီႉၺွပ်း ၶင်ဝႆႉၼၼ်ႉထႅင်ႈ ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 19၊ 3 လိူၼ် ပီ 2026 ၼၼ်ႉယူႇယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ ဝၼ်းတၢင်းၼႃႈ ၼႂ်းဝၼ်းထီႉ 23 ၼၼ်ႉ ပေႃးမီးၶၢဝ်းယၢမ်းၵေႃႈ တေမႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈ။ ဢၼ်လွင်ႈတၢင်းၸိူဝ်းၼႆႉ တေပဵၼ်လွင်ႈတၢင်းဢၼ် သိုၵ်းၵူဝ်းၵၢင်ႉ ၸူဝ်ႈသိုၵ်းၵူဝ်းၵၢင်ႉလႄႈ သိုၵ်းလွႆ TNLA ပိူၼ်ႈပၢင်တိုၵ်းၵၼ်ၼႆႉ သိုၵ်းၵူဝ်းၵၢင်ႉ ၶႃႈႁႅမ်တၢႆၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင်ၼၼ်ႉ ထႅင်ႈတင်းၼမ်ၼႆၶႃႈ။ ဢၼ်ၼႆႉၵေႃႈ ၽၢၵ်ႇတိတ်းတၢမ်းလႄႈ ပၼ်ႁႅင်းၶၢဝ်ႇ ၶႃႈႁဝ်းၸၢႆးဝၼ်းလႆႈ တၢင်းၶျွင်ႈယူႇထုပ်ႉ ၶၢဝ်ႇၸၢႆးဝၼ်းလႄႈ တၢင်းၶျွင်ႈယူႇထုပ်ႉ ၸၢႆးဝၼ်းမႂ်ႇၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။